ၸိူင်းပွတ်းဢွၼ်ႇ ၶွင်ႇယူႇထုပ်ႉ ဢွမ်ၶမ်း တွၼ်ႈ ယုမ်ႇမႃႇတီႇ ၼႄႁၢင်ႈ ဢွမ်ၶမ်းလႄႈ ႁွမ်ၼူၼ်း။ မႃးသိုဝ်ႉၶႃႈ။ ၶဝ်ႈမႃးၼႄႇ။ မႄႈပႃႈၶႃႈ မႄႈပႃႈ။ ဢေႃႈ ဝႃႈႁိုဝ်ၶႃႈ ၶႂ်ႈလႆႈသင်ၶႃႈ။ ယုမ်ႇမႃႇတီႇ တွင်ႈမီးၶႃႈၼႄႇ။ ယုမ်ႇမႃႇတီႇဢႃႈ။ မီးၵႃႈၼႆႉ တေဢမ်ႇပႆႇမီး မီးၵႃႈႁိူၼ်းယဝ်ႉ တေၶႂ်ႈလႆႈဢႃႈ။ ဢေႃႈ ၶႂ်ႈလႆႈဢေႃႈ။ ၶႃႈၶႂ်ႈလႆႈမွၵ်ႈ 3000 ၼႆဢေႃႈ။ 3000 ၼႆႉ လႆႈ လႆႈ ပၼ်ဝႆႉၸရၢမ်းၵမ်းလဵဝ်ၼႃႇ ပေႃးၵမ်းၶမ်ႈၵႆႉမိူဝ်းဢဝ်ၵႃႈႁိူၼ်းၼႃႇ ႁၼ်ႁိူၼ်းပဵဝ်။ ဢေႃႈ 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 ပေႃးၼၼ် ၵၢင်ၶမ်ႈၶၢင်ႇၵႆႉမိူဝ်းဢဝ်ၶႃႈၼႃႇ။ ၼႆႉၶႃႈ ဢေႃႈၶႃႈ 3000။ ဢေႃႈၶႃႈ ပေႃးၼၼ် ဢေႃႈ။ ပႃႈၶႃႈ ပႃႈ။ ပႃႈ။ မႃးလႄႈ မႃးလႄႈ ၼွင်ႉ မႃး မႃးလႄႈ။ ၶႃႈမႃးဢဝ်ယုမ်ႇမႃႇတီႇဢေႃႈ။ ဢေႃႈ ဢၼ်ဢီႇၼွင်ႉပၼ်ဝႆႉငိုၼ်း 3000 ၼၼ်ႉ လႆႈ လႆႈ လႆႈၼၼ်ႉ။ ယုမ်ႇၼၼ်ႉၵေႃႈဢမ်ႇတီႈ ၼႆႉ ၵၢင်ၼႆႉၵေႃႈဢမ်ႇပႆႇလႆႈတီႈ ၸိူင်ႉၼႆၵေႃႈဢမ်ႇပႆႇလႆႈတီႈ။ 3000 သၢမ်ယုမ်ႇ ဢီႇၼွင်ႉဢဝ်တူၺ်းတူၺ်း ဢဝ်လႄႈၼႃႇ။ ပႃးမိူဝ်းၼႃႇ ပႃးတေၶဝ်ႈႁိူၼ်းၼႃႇ။ သင်ဝႃႈလႆႈၸႂ်ၸိူင်ႉႁိုဝ်ၼႆၸိုင် ယႃႇလိုမ်းတဵၵ်းလၢႆႉ တဵၵ်းသျႄး တဵၵ်းသပ်ႉသၶရၢႆႉပၼ်သေ တဵၵ်းပၼ်တီႈႁိင်ႇလမ်လမ်ၼၼ်ႉသေၵမ်းၶႃႈ။ မႂ်ႇသုင်ၶႃႈ။